မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ၸၼ်ႇဝႃႇရီႇ ပီၶရိတ်ႉ 2012 ပီတႆး 2106 ၼီႈ လိူၼ် 4 မႂ်ႇ 3 ၶမ်ႈ ဝၼ်းသုၵ်း ႁွင်ႈပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၸၢႆးယီႈၽူင်းၶႃႈ တႄႇၶၢဝ်ႇ ၸဝ်ႈၶုၼ်ထုၼ်းဢူး ဢွၼ်တၢင်းၶႃႈလႄႈ။ ဢေႃႈၶႃႈ ဝၼ်းထီႉ 18 ပူၼ်ႉဝႃးၼႆႉ ၽွင်းတႅၼ်းသၽႃးၸိူဝ်ႉၸၢတ်ႈ ၽူႈၼမ်းတပ်ႉသိုၵ်းတီႇမူဝ်ႇၶရေႇသီႇမႂ်ႇၶၢင် သၶုင်ႇတဵင်ႇယဵင်း ၵႂႃႇဢႅဝ်ႇယဵမ်ႈ ၸဝ်ႈၶုၼ်ထုၼ်းဢူး ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း 10 ပီ။ ဢုပ်ႇလၢတ်ႈတိုၵ်းသူၼ်းဝႃႈ ၸဝ်ႈၶုၼ်ထုၼ်းဢူး ပဵၼ်ၽူႈၼမ်းပႃႇတီႇၵၢၼ်မိူင်း ဢၼ်ၸုၵ်းပုၼ်ႈၵူၼ်းမိူင်း လူၺ်ႈၸိုဝ်ႈသဵင်ႁူင်ႁၢင် ပွင်ပိုင်ႈၼိူဝ်ပၼ်ႁႃၸၢဝ်းၶိူဝ်း လႄႈ ၼႂ်းၵၢၼ်ၵေႃႇသၢင်ႈလွင်ႈၽွမ်ႉႁူမ်ႈၸၢဝ်းၶိူဝ်းတင်းလၢႆၼႆႉ ၸဝ်ႈၶုၼ်ထုၼ်းဢူး ၵိုင်ႇထုၵ်ႇပဵၼ်ၽူႈၼမ်းၶိုင်သၢင်ႈႁၢင်ႈပွင်ၵႂႃႇ ဝႃႈၼႆလႄႈ ၸဝ်ႈၶုၼ်ထုၼ်းဢူးၵေႃႈ တွပ်ႇလၢတ်ႈဝႃႈ လၵ်းၼမ်းပႃႇတီႇႁူဝ်သိူဝ် SNLD တိုၼ်းပႃးဝႆႉဝႃႈ တေၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇ ၸိုၼ်ႈၸၢင်ႇ ဢၼ်ၸၢဝ်းၶိူဝ်းတင်းလၢႆ မီးသုၼ်ႇလႆႈၽဵင်ႇပဵင်း။ ၵွပ်ႈၼၼ် တိုၼ်းတေႁဵတ်းၵႂႃႇဢမ်ႇႁၢင်ႉ သူႇၸႂ်ပၼ်ႁႅင်း လႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ဝႃႈၼႆ။ သၶုင်ႇတဵင်ႇယဵင်းၼႆႉ ပဵၼ်ၵူၼ်းယူႇႁိမ်းၵိၼ်ၸမ် ယူႇတေႃႇၼႃႈႁိူၼ်းတင်း ၸဝ်ႈၶုၼ်ထုၼ်းဢူး ၵိဝ်ႇသဵၼ်ႈတၢင်းၸဝ်ႈၾႃႉ သဵၼ်ႈတၢင်းလူင်ပျီႇ ပွၵ်ႉတႆးၵဝ်ႈလၵ်း ဝဵင်းတႃႈၵုင်ႈ။ ၾၢႆႇၼိုင်ႈၵေႃႈ မိူဝ်ႈဝၼ်းထီႉ 10 ပူၼ်ႉမႃးၼၼ်ႉ ၸဝ်ႈႁၢၼ်ယွင်ႁူၺ်ႈ လုၵ်ႈၸၢႆးဢွၼ်ႇၸဝ်ႈၾႃႉမိူင်းယွင်ႁူၺ်ႈၵေႃႈ မိူဝ်းႁူပ်ႉဢုပ်ႇဢူဝ်းတိုၵ်းသူၼ်း ႁႂ်ႈၸဝ်ႈၶုၼ်ထုၼ်းဢူး ဢွၼ်ႁူဝ်ၸၢဝ်းၶိူဝ်းတင်းလၢႆ ၼင်ႇၵဝ်ႇ ဝႃႈၼႆ။ လိူၼ်ဢေႇပရႄႇ ဝၼ်းထီႉ 1 ပၢင်လိူၵ်ႈတင်ႈသွမ်ႈ ၸႃးၽျႃႉယွႆးၵဝ်ႈပွႆး ဢၼ်တေၶႅင်ႇၵၼ် ၶဵတ်ႇလိူၵ်ႈတင်ႈမၢႆ 3 တႅၼ်းၽွင်းၸိူဝ်ႉၸၢတ်ႈ ၸႄႈဝဵင်းလႃႈသဵဝ်ႈ မိူင်းယႆ တၢင်ႉယၢၼ်း သႅၼ်ဝီ ၵုၼ်လူင်ၼၼ်ႉ မီးပႃႇတီႇၵၢၼ်မိူင်း ပႃႇတီႇလႃးႁူႇၵူဝ်းၵၢင်ႉ NLD၊ USDP တင်းပႃႇတီႇသိူဝ်ၽိူၵ်ႇ တေၶႅင်ႇၵၼ်။ ပေႃးပဵၼ်ၼႂ်းၶူးၼႂ်းဝဵင်း ပႃႇတီႇၵူႈဢၼ် ၸႂ်ယႂ်ႇႁတ်းတႃႉၵၢၼ်ၶႅင်ႇၵၼ်သေတႃႉ ၼႃႈလိၼ်ၸုမ်းပျီႇတူႉၸိတ်ႉ ပူဝ်ႇမူၼ်း ၵုင်ႇၶိူဝ်း လၢဝ်းမႃး ၶဝ်ၵုမ်းၵမ်ပွတ်းတွၼ်ႈၾၢႆႇၼိူဝ် တင်းၵႃးလႃႈသဵဝ်ႈ မိူင်းယႆ တၢင်ႉယၢၼ်း ၶိုၼ်ႈၵႂႃႇတေႃႇထိုင်မိူင်းယေႃ မိူင်းၵႅတ်ႈၼၼ်ႉ ၵူၼ်းမိူင်းၺႃးလွၵ်ႇငိုတ်ႈဝႆႉဝႃႈ ၽႂ်ဢမ်ႇသႂ်ႇၶႅပ်းမႄးပၼ်ပႃႇတီႇသင်သေ တေလိုပ်ႈဢွၵ်ႇဝၢၼ်ႈ ဝႃႈၼႆ။ လွင်ႈၼႆႉ ပႃႇတီႇၵၢၼ်မိူင်းၵမ်ႈၽွင်ႈ ၵႂႃႇလဝ်ႈလၢတ်ႈတီႈၶွမ်ႇသျိၼ်ႇၵၢၼ်လိူၵ်ႈတင်ႈ ၸႄႈဝဵင်းလႃႈသဵဝ်ႈၵေႃႈ ၵႄႈတူဝ်ဝႄႈႁူဝ်ဝႃႈ ယွၼ်ႉပဵၼ်ၸုမ်းယိပ်းၵွင်ႈၵၢင်ႇလႄႈ ၵိုင်ႇလီၵႂႃႇတၢင်ႇလၢတ်ႈ ၸၼ်ႉပႃႈၼိူဝ်ၸိူဝ်းမီးဢႃႇၼႃႇ။ ၵွပ်ႈၼၼ် ၵမ်ႈၽွင်ႈလၢတ်ႈဝႃႈ ပၢင်လိူၵ်ႈတင်ႈတေမႃးၼႆႉၵေႃႈ မၢင်ၽဝ်ႇတေမိူၼ်မိူဝ်ႈပီ 2010 ၼၼ်ႉၵူၺ်းႁိုဝ် ဝႃႈၼႆ။ ဢၼ်တေၶႅင်ႇၵၼ်ၼႂ်းၶဵတ်ႇလိူၵ်ႈတင်ႈမၢႆ 3 ၼၼ်ႉ ပႃႇတီႇ NLD ပဵၼ်ၸၢႆးမျၢၼ်ႉမွင်ႇ၊ USDP ပႃႇတီႇသၢင်ႇသီႈ ပဵၼ် တွၵ်ႇတိူဝ်ႇ ၼၢင်းၵဵင်ၽွင်းတိပ်ႉ၊ ပႃႇတီႇသိူဝ်ၽိူၵ်ႇ ၸၢႆးသၢမ်ႇမိၼ်း၊ ၵူဝ်းၵၢင်ႉ လေႃႇၶျိင်းၵႂၢင်း တင်းပႃႇတီႇလႃးႁူႇ။ ႁူဝ်လိူၼ်ပူၼ်ႉမႃးၼႆႉ ၶွမ်ႇသျိၼ်ႇၵၢၼ်လိူၵ်ႈတင်ႈ ပၼ်ဢၼုၺၢတ်ႈႁႂ်ႈပီႈၼွင်ႉတႆးလႅင် ၵေႃႇတင်ႈပႃႇတီႇၵၢၼ်မိူင်း TNDP ဢၼ်ၵူၼ်းၼုမ်ႇတႆးလႅင် 18 ၵေႃႉ ႁူမ်ႈၵၼ်ၶွတ်ႇၽွတ်ႈ ယိုၼ်ႈယွၼ်းမၢႆၾၢင်ဝႆႉ မိူဝ်ႈလိူၼ်ပူၼ်ႉမႃး ယိူင်းဢၢၼ်းတႃႇၶဝ်ႈၶႅင်ႇၵၢၼ်လိူၵ်ႈတင်ႈ ၼႂ်းၸႄႈဝဵင်းမိူင်းၵွင် မိူင်းယၢင်း ၼမ်ႉတီး ၽႃၵၢၼ်ႉ မြစ်ႉၸီးၼႃး မၢၼ်ႈမေႃႇ တင်းၼႂ်းတိူင်းၸႄႈၵႅင်း ပွတ်းၶမ်းတီႈ ႁူမ်ႈမၢၵ်ႇလၢင်း ၸဵမ်ၸိူဝ်းၼႆႉ။ ၵူၼ်းၼုမ်ႇတႆးလႅင် 18 ၵေႃႉၼၼ်ႉ ၵမ်ႈၼမ်ပဵၼ်လုၵ်ႈၸုမ်းပႃႇတီႇသိူဝ်ၽိူၵ်ႇလႄႈ လႆႈယိုၼ်ႈယွၼ်းထွၼ်တူဝ်ဢွၵ်ႇၼႂ်းပႃႇတီႇသိူဝ်ၽိူၵ်ႇၵေႃႈမီး ဝႃႈၼႆ။ ၸႄႈဝဵင်းမိူင်းယၢင်း ဢၼ်မီးၸဵင်ႇႁွင်ႇဝၼ်းဢွၵ်ႇၵဵင်းတုင် မွၵ်ႈ 63 လၵ်းၼၼ်ႉ ၽူႈၼမ်းၸုမ်းပႃႇတီႇသၢင်ႇသီႈ ပျီႇထွင်ႇသုၵျၢင်ႉၶၢႆႇယေးပႃႇတီႇၶဝ် ၶၢၼ်းၵဵပ်းငိုၼ်းလုၵ်ႈၸုမ်းႁၢဝ်ႈႁႅင်း။ ပိုၼ်ၽၢဝ်ႇလၢတ်ႈဝႃႈ ငိုၼ်းဢၼ်ၵဵပ်းဝႆႉၸိူဝ်းၼၼ်ႉ တေပၼ်ၶီႈတွၵ်ႇမွၵ်ႇတူဝ်းမၼ်း ဝႃႈၼႆ။ ၵူၼ်းၸႃႇတိမိူင်းယၢင်း ယူႇၵဵင်းတုင်ၵေႃႉၼိုင်ႈလၢတ်ႈဝႃႈ ၸၢႆးဢုၼ်ႇၵႅဝ်ႈ ၼၢင်းၼူၼ်းၸေႈ သွင်ပူႇယႃႈၼႆႉ လႆႈသႂ်ႇငိုၼ်းပၼ်တီႈငဝ်ႈၸုမ်းသၢင်ႇသီႈ ၸႄႈဝဵင်းမိူင်းယၢင်း မွၵ်ႈ 30 သႅၼ် ၶီႈတွၵ်ႇၵေႃႈဢမ်ႇလႆႈၶိုၼ်းသေပွၵ်ႈ။ သမ်ႉယွၼ်းငိုၼ်းမႃးထႅင်ႈတိၵ်းတိၵ်းၼႆလႄႈ တဵၵ်းၸႂ်ႉၽူဝ်မၼ်း ၸၢႆးဢုၼ်ႇၵႅဝ်ႈ ထွၼ်တူဝ်ဢွၵ်ႇပႃႇတီႇသၢင်ႇသီႈ။ ၾၢႆႇၼိုင်ႈၵေႃႈ မီးၶၢဝ်ႇဢွၵ်ႇမႃးဝႃႈ ၸၼ်ႉတၢင်းၼိူဝ် ဢမ်ႇၵမ်ႉထႅမ်ငိုၼ်းတွင်းပၼ်သင် ၼႂ်းလုၵ်ႈၸုမ်း။ ၵွပ်ႈၼၼ် ၵၢၼ်လိူၵ်ႈတင်ႈ ဢၼ်ဢၢၼ်းၸတ်းႁဵတ်းၼႂ်း 2015 ၼၼ်ႉ တေဢဝ်ငိုၼ်းၸိူဝ်းၵဵပ်းတီႈလုၵ်ႈၸုမ်းၸိူဝ်းၼႆႉသေ ၸႂ်ႉၸၢႆႇၵႂႃႇ ၼႂ်းၵၢၼ်ႁႃသဵင် ႁႂ်ႈဢွင်ႇပႄႉ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ မုင်ႈမွင်းပႃႇတီႇဢၼ်တၢင်တူဝ်တႆးမိူင်းတႆး မႃးႁူၺ်းသူၼ်းပီႈၼွင်ႉတႆးထုင်ႉမိူင်းယၢင်း။ ယၢမ်းလဵဝ် ပႃႇတီႇသိူဝ်ၽိူၵ်ႇ ပိုတ်ႇလုမ်းဝႆႉၵေႃႈ မီးၵူၼ်းၼင်ႈလုမ်းၵေႃႉလဵဝ်ၵူၺ်း ပႆႇႁၼ်တူင်ႉၼိုင်သင် ဝႃႈၼႆ။ ၵူၼ်းႁေႃႈလူတ်ႉႁေႃႈၵႃး သဵၼ်ႈတၢင်းမူႇၸေႊ လႃႈသဵဝ်ႈ ဝဵင်းလိူဝ်ႇ ဢွၼ်ၵၼ်ၵိၼ်ယႃႈၽိၼ်ႇယႃႈမႃႉၼမ်။ ႁၢၼ်ႉၶၢႆၶဝ်ႈၽၵ်းတီႈလိုဝ်ႈၵေႃႈ ပေႃးၵူၼ်းၵႂႃႇတၢင်းလိုဝ်ႈၵိၼ်ၶဝ်ႈ ၸဝ်ႈလူတ်ႉၸဝ်ႈၵႃးသမ်ႉ ၵႂႃႇယူႇတၢင်းလင်ႁၢၼ်ႉသေ ပတ်ႉယႃႈ ၵိၼ်ယႃႈမႃႉယႃႈၽိူၵ်ႇ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်း ဢမ်ႇပေႃးႁတ်းဝႆႉဝၢင်းၸႂ် တႃႇတေၶီႇလူတ်ႉဢွၵ်ႇၶၢဝ်းတၢင်းၸွမ်း။ ယွၼ်ႉၵူဝ်ၸဝ်ႈၵႃးႁေႃႈလူတ်ႉႁေႃႈၵႃး ၵႃႈပွင်ႇၵႃႈပဵၼ်ၼႆ ၵူၼ်းယူႇမူႇၸေႊ ႁွတ်ႈဝဵင်းလိူဝ်ႇ ၵေႃႉၼိုင်ႈလၢတ်ႈ။ ၶၢဝ်ႇငၢဝ်းတွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။